ဢေႃႈၶႃႈ မႂ်ႇသုင်တႆးၵေႃႉတႆးသေႇၶဝ်တင်းသဵင်ႈၼႆၶႃႈၼေႃႈ။ တီႈလႆႈႁၼ်ယူႇၼႆႉၵေႃႈ ပဵၼ်ၽႅၼ်တီႈၶွင်ဢႃႇသီႇယၼ်ႇၼႆၶႃႈၼေႃႈ၊ 10 မိူင်းၼႆၶႃႈၼေႃႈ၊ ဢၼ်ယူႇႁွပ်ႈႁွပ်ႈႁဝ်းၼႆၶႃႈၼေႃႈ၊ ဢၼ်တီႈႁဝ်းပဵၼ်မိူင်းလဵၵ်ႉမိူင်းဢွၼ်ႇယူႇၸမ်ၵၼ်ၼႆၶႃႈၼေႃႈ။ ဢႃႇသီႇယၼ်ႇၼႆၶႃႈၼေႃႈ မီးယူႇ 10 မိူင်းၼႆၶႃႈၼေႃႈ၊ မီးမိူင်းလႂ်လၢႆလၢႆၼႆၶႃႈၼေႃႈ၊ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ႁဝ်းဢဝ်ၽၢႆႇသၢႆႉမိုဝ်းႁဝ်းၵွၼ်ႇၶႃႈၼေႃႈ။ ၼိုင်ႈ မိူင်းထႆးၶႃႈၼေႃႈ။ သွင် မိူင်းၵမ်ႇပူးၶျႃးၼႆၶႃႈၼေႃႈ၊ မိူင်းၵမ်ႇပူးၶျႃးၼႆ တီႈႁဝ်းဝႃႈၶႃႈၼေႃႈ။ သၢမ် မိူင်းမႃႇလေးသျႃးၼႆၶႃႈၼေႃႈ။ ၵေႃႈတူၺ်းတီႈဢၼ်လုၵ်ႈသွၼ်ၸီႉဝႆႉၶႃႈၼေႃႈ။ ယဝ်ႉၵေႃႈ သီႇ မိူင်းသိင်ႇၵပူဝ်ႇၼႆၶႃႈၼေႃႈ၊ ၼႆၶႃႈ သိင်ႇၵပူဝ်ႇမီးဢိတ်းၼႆၶႃႈၼေႃႈ။ ယဝ်ႉၵေႃႈ ႁႃႈ မိူင်းပရူႇၼၢႆးၼႆၶႃႈၼေႃႈ၊ ၼႆၶႃႈၼေႃႈ မိူင်းပရူႇၼၢႆးၵေႃႈ ဢမ်ႇပေႃးယႂ်ႇၶႃႈၼေႃႈ။ ယဝ်ႉၵေႃႈ ႁူၵ်း မိူင်းႁူမ်ႈတုမ်မိူင်းမၢၼ်ႈၼႆၶႃႈၼေႃႈ၊ ဢၼ်ၼႆႉပဵၼ်မိူင်းႁူမ်ႈတုမ်ၶႃႈၼေႃႈ၊ တေယႂ်ႇဢိတ်းၼႆၶႃႈၼေႃႈ။ ယဝ်ႉၵေႃႈ ၸဵတ်း မိူင်းလၢဝ်းၼႆၶႃႈၼေႃႈ။ ယဝ်ႉၵေႃႈ ပႅတ်ႇ မိူင်းဝႅတ်ႉၼၢမ်းၼႆၶႃႈၼေႃႈ၊ ဢမ်ႇၼၼ်ၼေႃႈ ဝႅတ်ႉၼၢမ်းၼႆၶႃႈၼေႃႈ၊ ပေႃးမိူင်းၵႂၢမ်းတႆးႁဝ်းၵေႃႈ ႁွင်ႉၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ၵဝ်ႈၶႃႈၼေႃႈ မိူင်းၾိလိပ်ႉပိၼ်းၼႆၶႃႈၼေႃႈ။ ဢေႃႈ ၼႆၶႃႈ ဢၼ်ထီႉၵဝ်ႈၶႃႈၼေႃႈ မိူင်းၾိလိပ်ႉပိၼ်းၶႃႈၼေႃႈ။ ယဝ်ႉၵေႃႈ 10 မိူင်းဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ၊ ဢိၼ်ႇတူဝ်ႇၼီးသျႃးၼႆႉ ယႂ်ႇဢိတ်းၼိုင်ႈၶႃႈၼေႃႈ။ ဢေႃႈ တင်းသဵင်ႈတင်းမူတ်းၵေႃႈ မီးယူႇ 10 မိူင်းၼႆၶႃႈၼေႃႈ။ ႁူဝ်ယွႆႈမၼ်း ႁူဝ်ၼပ်ႉၵူၼ်းမၼ်း တေမီးၵႃႈႁိုဝ်ၼႆၵေႃႈ ၸင်ႇၵွႆႈမႃးသပ်းလႅင်းထႅင်ႈၵမ်းလိုၼ်းၼႆၶႃႈၼေႃႈ။ EP 2 EP 3 ၵႂႃႇၼႆၶႃႈၼေႃႈ၊ တေမႃးလၢတ်ႈၼႄ ၵမ်းမိူင်းၵမ်းမိူင်းၼႆၶႃႈၼေႃႈ၊ ႁူဝ်ၵူၼ်းမီးၵႃႈႁိုဝ် တၢင်းၵႂၢင်ႈမီးၵႃႈႁိုဝ်ၼႆၶႃႈၼေႃႈ၊ ၵွႆႈမႃးသပ်းလႅင်းပၼ်ထႅင်ႈၵမ်းလိုၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။